မႂ်ႇသုင် ပီႈၼွင်ႉၽူႈၼႆႉၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ မႃးလိုၵ်ႉထႅင်ႈဢိတ်းၼိုင်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 31 လိူၼ်ထူၼ်ႈ 5 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၼႆႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တေဢဝ်လွင်ႈတၢင်း ပၼ်ႁႃ မိူင်းထႆးလႄႈ ၵမ်ႇပူးၶျႃး မႃးတေႃႇတႆႇၶႆႈၼႄၵၼ်ဢိတ်းၼိုင်ႈၶႃႈၼေႃႈ။ ပၼ်ႁႃ မိူင်းထႆးလႄႈ ၵမ်ႇပူးၶျႃးၼၼ်ႉၼႆႉ လႅပ်ႈတေပဵၼ်ပၼ်ႁႃယႂ်ႇၵၼ်မႃးထႅင်ႈၵမ်းၼိုင်ႈ။ ယွၼ်ႉပိူဝ်ႈဝႃႈ တင်းသွင်ၽၢႆႇ သူင်ႇတူဝ်တႅၼ်းဢုပ်ႇၵၼ် ယဝ်ႉၵေႃႈ ၽၢႆႇတၢင်း ၸွမ်ပွင်သိုၵ်းၶဝ်ၵေႃႈဢုပ်ႇၵၼ်၊ လိူဝ်ၼၼ်ႉၵေႃႈ ၽၢႆႇတၢင်းၸွမ်ၽွင်းလူင်ၶဝ်ၵေႃႈဢုပ်ႇၵၼ်။ ၼႂ်းတီႈၶဝ်ဢုပ်ႇၵၼ် မီးၶေႃႈတူၵ်းလူင်းၵၼ်တႄႉၵေႃႈ မီးၶေႃႈတူၵ်းလူင်းၵၼ်ယူႇ သၢမ်ၶေႃႈၶႃႈၼေႃႈ။ သၢမ်ၶေႃႈၼၼ်ႉ ပွင်ႇဝႃႈ တင်းသွင်ၽၢႆႇ တေလႆႈၸႂ်ႉၵၢၼ်ငမ်းယဵၼ် ယဝ်ႉၵေႃႈ ၸႂ်ႉလွၵ်းလၢႆးၵၢၼ်ၵႄႈၶႆပၼ်ႁႃ လႄႈ ၵၢၼ်ဢုပ်ႇဢူဝ်းၵၼ်ၵႂႃႇ ယဝ်ႉၵေႃႈ ႁႂ်ႈထွၼ်တပ်ႉသိုၵ်းဢွၵ်ႇ ၼႂ်းပိုၼ်ႉတီႈ တီႈပဵၼ်ပၼ်ႁႃၵၼ် တင်းသွင်ၽၢႆႇ ၼိုင်ႈၽၢႆႇၼႆႉ 60 ဝၢႆး။ ၵမ်းၼႆႉ ၽၢႆႇထႆးလႆႈတူၵ်းလူင်းၵႂႃႇယဝ်ႉ။ ၵမ်းၼႆႉ ၽၢႆႇတၢင်းၽၢႆႇၵမ်ႇပူးၶျႃးၶဝ် သမ်ႉမႃးပိုၼ်ၽၢဝ်ႇဝႃႈ မီးသီႇၶေႃႈ။ ဢၼ်ထႆးၶဝ်ၸႂ်ႉ ထႆးၶဝ်တႄႉ ၸိုင်ၵေႃႈ တိုၼ်းတေလႆႈထွၼ်၊ ၵူၺ်းၵႃႈ တွၼ်ႈတႃႇၵမ်ႇပူးၶျႃးတႄႉ တိုၼ်းတေဢမ်ႇၸၢင်ႈထွၼ် ယွၼ်ႉပိူဝ်ႈမၼ်းပဵၼ်ၼႂ်းၽႅၼ်ႇလိၼ်ၶွင်ၵမ်ႇပူးၶျႃးၼႆႉ။ ၽၢႆႇတၢင်းႁုၼ်းသဵၼ်ႇၶဝ်ၵေႃႈ ဢွၵ်ႇမႃးပိုၼ်ၽၢဝ်ႇ ယဝ်ႉၵေႃႈ ႁဵတ်းႁႂ်ႈ လွင်ႈသွင်ၸိုင်ႈမိူင်း မီးလွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ်။ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ တင်းသွင်ၽၢႆႇၵေႃႈ လႆႈတေႃႉၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ဢႅမ်ႇၸမ်လႅၼ်လိၼ်ၽႂ်မၼ်းဝႆႉ ၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉယူႇ။ ၽၢႆႇတၢင်းၵမ်ႇပူးၶျႃးၶဝ် ပိုၼ်ၽၢဝ်ႇဝႃႈ ၽၢႆႇထႆးၶဝ်ၼႆႉ ၸႂ်ႉလွၵ်းလၢႆးႁူၵ်းႁၢႆႉသေ ၵႄႈၶႆပၼ်ႁႃၼႆ ၵၢဝ်ႇၼႄသႄႉသွမ်းတၢင်းၽၢႆႇထႆး။ ယဝ်ႉၵေႃႈ ၶိူင်ႈမိၼ်ထႆးၶဝ်ၼၼ်ႉ ဢၼ်မီးယူႇၸိူဝ်းၼၼ်ႉၵေႃႈ မၼ်းတေဢမ်ႇမိၼ်လႆႈ ယွၼ်ႉပိူဝ်ႈဝႃႈ ၵမ်ႇပူးၶျႃးၶဝ်ၼႆႉ မီးၶိူင်ႈလၢၵ်ႈၼၢၵ်ႈ ဢၼ်ႁႄႉၵင်ႈတၢင်းၵၢင်ႁၢဝ် ၽွမ်ႉတႃႇတေယိုဝ်းတူၵ်းပႅတ်ႈၵူႈလမ်းၼႆ။ ဢၼ်ၼႆႉပဵၼ်ႁုၼ်းသဵၼ်ႇၵေႃႉလၢတ်ႈၵမ်းလဵဝ်ၶႃႈၼေႃႈ။ ႁုၼ်းသဵၼ်ႇၼႆႉၵေႃႈ ပဵၼ်ပေႃႈၶွင်ႁုၼ်မၼ်ႇၼိတ်ႉၶႃႈ။ ႁုၼ်မၼ်ႇၼိတ်ႉၼႆႉသမ်ႉ ပဵၼ်ၸွမ်ၽွင်းလူင်မိူင်းၵမ်ႇပူးၶျႃး ၼႂ်းၶၢဝ်းယၢမ်းမိူဝ်ႈလဵဝ်။ ႁုၼ်းသဵၼ်ႇသမ်ႉ ပဵၼ်ၼႃႇယၵ ၽၢႆႇသၽႃးသုင်ၶႃႈၼေႃႈ၊ ႁွင်ႉဝႃႈ ထႆးၶဝ်ႁွင်ႉဝႃႈ သဝ ၶႃႈၼေႃႈ။ တီႈၼႆႈၼႆႉ ၶဵင်ႈၶႅင်ၵၼ်ဝႆႉၶႃႈ။ ၵမ်းၼႆႉ တၢင်းၽၢႆႇၸွမ်ၽွင်းလူင်ထၵ်ႉသိၼ် ၸွမ်ၽွင်းလူင်ၵေႃႉၵဝ်ႇ ပေႃႈၶွင်ၸွမ်ၽွင်းလူင်ဢုင်းဢိင်းၼႆႉၵေႃႈ လၢပ်ႈလၢပ်ႈဢုပ်ႇၵၼ်ယဝ်ႉဢႃႈၼႃႇ။ ၵမ်းၼႆႉ သွင်ၵေႃႉၼႆႉ မၼ်းပိူင်ႈၵၼ်ၸိူင်ႉႁိုဝ်လႃႇၼႆ ၽၢႆႇၼိုင်ႈၼႆႉ ပဵၼ်ၽၢႆႇၼၵ်ႉထုရၵိတ်ႉ ႁွင်ႉဝႃႈ ၽၢႆႇပၢႆးမၢၵ်ႈမီးၼေႃႈ။ ထႅင်ႈၽၢႆႇၼိုင်ႈသမ်ႉ ၽၢႆႇဢႃႇၼႃႇသိုၵ်းယိပ်းမိူင်း မၼ်းတေပိူင်ႈၵၼ်ဝႆႉတီႈၼႆႈ။ ၽၢႆႇဢႃႇၼႃႇသိုၵ်းယိပ်းမိူင်းတႄႉ မၼ်းႁဵတ်းၸိူင်ႉႁိုဝ်ၵေႃႈလႆႈ ႁႂ်ႈၵူၼ်းမိူင်းၸဝ်ႈၵဝ်ႇၼၼ်ႉ ပေႃးတေၵမ်ႉယၼ်ပၼ်ႁႅင်းၸဝ်ႈၵဝ်ႇ ၵေႃႈတေလႆႈႁႃလွၵ်းလၢႆးၵူႈလၢႆးၵူႈဢၼ်။ ၵမ်းၼႆႉ ထႅင်ႈၽၢႆႇၼိုင်ႈသမ်ႉ ၽၢႆႇၵၢၼ်ပၢႆးမၢၵ်ႈမီး ၵူဝ်တုမ်ႉတိူဝ်ႉတေႃႇၵူၼ်းမိူင်း ၼႂ်းပိုၼ်ႉတီႈ တင်းသွင်ၽၢႆႇ တင်းသွင်ၸိုင်ႈမိူင်းၼႆႉ မႆႈၸႂ်ဝႆႉၸိူင်ႉၼၼ်။ ၵူၺ်းၵႃႈ ၵမ်ႇပူးၶျႃးၶဝ်တႄႉ ၶဝ် မိူၼ်ၸိူင်ႉၼင်ႇ ၵမ်ႇပူးၶျႃးၼႆႉ ပီၼႃႈမႃးၵေႃႈ တေမီးလွင်ႈလိူၵ်ႈတင်ႈၶႃႈၼေႃႈ။ ပေႃးဝႃႈ မၼ်းမီးလွင်ႈလိူၵ်ႈတင်ႈမႃးၼႆ ၶိင်းႁုၼ်းသဵၼ်ႇၼႆႉ ၵမ်ႈၼမ် မၼ်းတေလိူၵ်ႈသၢင်ႈပၼ်ႁႃ မၼ်းတေလိူၵ်ႈပိုတ်ႇပၢင်တိုၵ်း။ ႁဵတ်းႁိုဝ်လႄႈဝႃႈ မၼ်းလိူၵ်ႈပိုတ်ႇပၢင်တိုၵ်းလႄႈ သၢင်ႈပၼ်ႁႃတေႃႇမိူင်းထႆးလႃႇၼႆ ပေႃးဢမ်ႇၸႂ်ႈထႆးၵေႃႈ လၢဝ်းၶႃႈၼေႃႈ။ ၵမ်ႇပူးၶျႃးၼႆႉ မၼ်းတေမီးပၼ်ႁႃတေႃႇလၢဝ်း ယဝ်ႉၵေႃႈ မီးပၼ်ႁႃတေႃႇထႆးၼႆ။ ၵမ်းၼႆႉ ပေႃးဝႃႈ ၽႅၼ်ႇလိၼ်ၵမ်ႇပူးၶျႃးၼႆႉ သွၵ်ႇၼိုင်ႈ ၶိုပ်ႈၼိုင်ႈၼႆႉၵေႃႈ တိုၼ်းဢမ်ႇပၼ်ၽူႈလုၵ်ႉလၢမ်းၶဝ်ဢဝ်ၵႂႃႇ၊ တိုၼ်းဢမ်ႇပၼ်ၽႂ်မႃးၸူၼ်ဢဝ်ၵႂႃႇ။ မၼ်းလၢတ်ႈၵႂၢမ်းၶႅင်ၸိူင်ႉၼႆၶႃႈၼေႃႈ။ ပေႃးႁဵတ်းၸိူင်ႉၼၼ်ၵေႃႈ လႆႈၸႂ်ၵူၼ်းမိူင်းၶွင်မၼ်း၊ ၵူၼ်းမိူင်းၶွင်မၼ်းၵေႃႈ ထုၵ်ႇလွၵ်ႇၶႃႈၼေႃႈ၊ ထုၵ်ႇလွၵ်ႇၵေႃႈ ၼႅတ်ႈဢွၼ်ၵၼ်ပၼ်ႁႅင်း။ ၵမ်းၼႆႉ ပေႃးတိုၵ်းၵၼ်မႃးၼႆ ပေႃးလူႉပေႃးတၢႆ ပေႃးႁၢႆပေႃးသုမ်းမႃးၵေႃႈ ဢဝ်ငိုၼ်းၵႂႃႇပၼ်ဢိတ်းဢိတ်းဢွတ်းဢွတ်းယဝ်ႉ။ ၵမ်းၼႆႉ တၢင်းၽၢႆႇထႆးၵေႃႈ ႁၢင်ႈႁႅၼ်းတႃႇတေပိၵ်ႉလၢၼ်ႇ ၵၢၼ်ၵႃႉၶၢႆတေႃႇမိူင်းၵမ်ႇပူးၶျႃးၼႆႉ ႁူၵ်းတီႈၶႃႈၼေႃႈ။ ဢၼ်ဢွၵ်ႇတၢင်းဢူႇပူၼ်းရႃႇၸထႃႇၼီႇၶႃႈၼေႃႈ။ ဢၼ်ဢွၵ်ႇတၢင်းဢူႇပူၼ်း ယဝ်ႉၵေႃႈ ဢွၵ်ႇတၢင်းသူႇရိၼ်းၼႃႇ ဢၼ်တေၵႃႉၶၢႆတေႃႇမိူင်းၵမ်ႇပူးၶျႃးၼၼ်ႉ တေပိၵ်ႉလၢၼ်ႇယႂ်ႇၼႆႉ ႁူၵ်းတီႈ။ ပေႃးဝႃႈ ပိၵ်ႉလၢၼ်ႇယႂ်ႇႁူၵ်းတီႈၼႆႉ မိူၼ်ၸိူင်ႉၼင်ႇ ၵမ်ႇပူးၶျႃး တေမႃးသိုဝ်ႉၶူဝ်းၶွင်မိူင်းထႆးၵႂႃႇၵေႃႈယၢပ်ႇ။ ၵမ်းၼႆႉ တႃႇတေၶဝ်ႈမႃးႁဵတ်းၵၢၼ်ၼႂ်းၾင်ႇထႆးၵေႃႈ ဢမ်ႇၸၢင်ႈၶဝ်ႈမႃး။ ဢၼ်ၼၼ်ႉၵေႃႈ တေတုမ်ႉတိူဝ်ႉတေႃႇမိူင်းၵမ်ႇပူးၶျႃးတႄႉတႄႉ။ မိူင်းၵမ်ႇပူးၶျႃးၼႆႉၵေႃႈ ပဵၼ်မိူင်းၵွတ်ႇၽၢၼ်ယူႇယဝ်ႉၶႃႈၼေႃႈ၊ ပဵၼ်မိူင်းၵွတ်ႇၽၢၼ် ယဝ်ႉၵေႃႈ ပဵၼ်မိူင်းႁႅင်းၵၢၼ်ႁႅင်းငၢၼ်း မႃးႁႃၵိၼ်ႁဵတ်းၵၢၼ်ၼႂ်းမိူင်းထႆးၼႆႉ တင်းၼမ်တင်းလၢႆ။ ၵမ်းၼႆႉ ၽၢႆႇတၢင်းမိူင်းထႆးၼႆႉၵေႃႈ ႁၢင်ႈႁႅၼ်းယဝ်ႉ ဢၼ်ပဵၼ်ပေႃႈလဵင်ႉမႄႈလဵင်ႉ တၢင်းၽၢႆႇမိူင်းထႆးၼေႃႈ၊ ဢၼ်ပဵၼ်ပေႃႈလဵင်ႉမႄႈလဵင်ႉ ၶွင်ၵူၼ်းၸၢဝ်းၶမဵၼ်ၶဝ် ၵမ်ႇပူးၶျႃးၶဝ်ၼၼ်ႉ ႁၢင်ႈႁႅၼ်း တႃႇတေလိုပ်ႈၼွင်ႉ တႃႇတေလိုပ်ႈလုၵ်ႈၼွင်ႉတပႄးၶဝ်ဢွၵ်ႇၼေႃႈ ဝႃႈ တေဢမ်ႇပၼ်ႁႅင်းၵူၼ်းၵမ်ႇပူးၶျႃး မႃးႁႃငိုၼ်းၼႂ်းမိူင်းထႆးၶဝ်ၼႃႇ။ ဢၼ်ၼႆႉၵေႃႈ ပဵၼ်ပၼ်ႁႃၼိုင်ႈ တီႈထႆးၶဝ်လႄႈ တင်းၵမ်ႇပူးၶျႃး တေမီးပၼ်ႁႃၵၼ်ၶိုၼ်ႈ။ ၵမ်းၼႆႉ တၢင်းၵမ်ႇပူးၶျႃးၶဝ်ၵေႃႈ ၽၢႆႇႁုၼ်းသဵၼ်ႇၶဝ်ၵေႃႈ ဢွၼ်ၵၼ်လၢတ်ႈဝႃႈ တေဢမ်ႇႁပ်ႉသိုဝ်ႉၶူဝ်းၶွင်မိူင်းထႆး တေပႅၼ်ႇၼၼ်ႉၼေႃႈ၊ ပႅၼ်ႇၵေႃႈ ပွင်ႇဝႃႈ ဢမ်ႇဢဝ်သေမဵဝ်းဢႃႉ၊ ၶူဝ်းၶွင်မိူင်းထႆးၼႆႉ တေဢမ်ႇဢဝ်၊ ဢဝ်ႁႂ်ႈ တေယုၵ်ႉၸၼ်ႉ ၶူဝ်းၶွင်ၸႂ်ႉတိုဝ်း ၶွင်မိူင်းၵမ်ႇပူးၶျႃးၼႆႉ ၶိုၼ်ႈမႃးတႅၼ်းတီႈယူႇ ၶူဝ်းၶွင် ဢၼ်ထႆးၶဝ်သူင်ႇဢွၵ်ႇတၢင်းမိူင်းၵမ်ႇပူးၶျႃးၼႆႉ ပႅၼ်ႇပႅတ်ႈၵူႈမဵဝ်းမဵဝ်း ဢမ်ႇႁပ်ႉသိုဝ်ႉသေဢၼ်ၼၼ်ႉၶႃႈၼေႃႈ။ ႁႂ်ႈၸႂ်ႉၶွင်ၵမ်ႇပူးၶျႃးၵေႃႈ ယႃႇပေၸႂ်ႉၶွင်ထႆးၼႆၶႃႈ။ ၼႆႉ ၵမ်းၼႆႉ တင်းသွင်ၽၢႆႇၼႆႉ ၵူၼ်းမိူင်းတင်းသွင်ၽၢႆႇၼႆႉၵေႃႈ ၸင်းၵၼ်ၶႃႈ ၵမ်းၼႆႉၼေႃႈ။ မၼ်းပဵၼ်ၽၢႆႇလႂ်ၵေႃႈ မၼ်းႁၵ်ႉမိူင်းၽၢႆႇမိူင်းမၼ်းၼႆႉ ၽွင်းဝႃႈၶၢင်ႈၶျၢတ်ႈၼေႃႈ ၽွင်းဝႃႈမၼ်းထုၵ်ႇပုၵ်းပၼ်ႇၼႂ်းမဵဝ်းၼိုင်ႈ။ တၢင်းၽၢႆႇထႆးၵေႃႈ ၸိူဝ်းမီးလုၵ်ႈၼွင်ႉတပႄး ၸိူဝ်းပဵၼ်ၶမဵၼ်ၵေႃႈ လူဝ်ႇလိုပ်ႈဢွၵ်ႇဢႃႉ။ ဝီႇသႃႇၶဝ် ဢၼ်ၶဝ်ႈဝၢၼ်ႈၶဝ်ႈမိူင်းမႃးၸိူဝ်းၼႆႉၵေႃႈ လူဝ်ႇယုၵ်ႉလိူၵ်ႈဢႃႉ။ ဢၼ်ၼႆႉၵေႃႈ မီးၼႅဝ်းတၢင်းပၢႆးဝူၼ်ႉမႃးၶႃႈၼႃႇ။ ဢၼ်ၼႆႉတေပဵၼ်ၵူၼ်းမိူင်းၵူၺ်း ပႆႇၸႂ်ႈၶၼ်ႉ ပႆႇၸႂ်ႈၸၼ်ႉလူင်ပွင်ၸိုင်ႈမၼ်းၶႃႈၼေႃႈ။ လူင်ပွင်ၸိုင်ႈၼႆႉ လွင်ႈၸိူဝ်းၼၼ်ႉတႄႉၵေႃႈ ၶဝ်ပႆႇဝူၼ်ႉ။ ၵူၺ်းၵႃႈ လူင်ပွင်ၸိုင်ႈၶဝ်တႄႉ ၶဝ်ဝူၼ်ႉဝႃႈ တႃႇတေၸိူင်ႉႁိုဝ်လႃႇၼႆ တႃႇတေပိၵ်ႉလၢၼ်ႇ သင်ဝႃႈ ၵိူတ်ႇပဵၼ်ပၢင်တိုၵ်းၵၼ်မႃး ၼင်ႇႁိုဝ်ၵူၼ်းမိူင်း တင်းလုၵ်ႉတၢင်းၵမ်ႇပူးၶျႃးမႃးၵေႃႈလီ လုၵ်ႉတၢင်းမိူင်းထႆး ၵႃႉၶၢႆၵႂႃႇၸူးၵမ်ႇပူးၶျႃးၵေႃႈလီ ၼင်ႇႁိုဝ်တေဢမ်ႇမီးလွင်ႈတုမ်ႉတိူဝ်ႉ ၼႂ်းပၢင်တိုၵ်း ၼင်ႇႁိုဝ်တေဢမ်ႇမီးလွင်ႈလူႉသုမ်း မၢတ်ႇၸဵပ်း လူႉတၢႆ ၵေႃႈတေပိၵ်ႉလၢၼ်ႇဝႆႉ ၸူဝ်ႈၶၢဝ်းၼႆၶႃႈၼေႃႈ။ ၼႂ်းႁၢင်ႈႁႅၼ်းပိၵ်ႉလၢၼ်ႇ ပိၵ်ႉလၢၼ်ႇဝႆႉ ၼႂ်းၸူဝ်ႈၵႃႈ တင်းသွင်ၽၢႆႇၼႆႉ ပႆႇတူၵ်းလူင်းၵၼ်။ ယွၼ်ႉပိူဝ်ႈၼႆ မိူဝ်ႈဢုပ်ႇၵၼ်တူၵ်းလူင်းၵၼ်လႆႈဝႃႈ ႁဝ်းတေ မိူဝ်ႈဢုပ်ႇၵၼ်တူၵ်းလူင်းၵၼ်လႆႈဝႃႈ တင်းသွင်ၽၢႆႇ လူဝ်ႇလႆႈထွၼ်တပ်ႉသိုၵ်းၼႆၶႃႈၼေႃႈ။ တင်းသွင်ၽၢႆႇ လူဝ်ႇလႆႈထွၼ်တပ်ႉသိုၵ်း။ ၵမ်းၼႆႉ ၽိူဝ်ႇတူၵ်းလူင်းၵၼ်ယဝ်ႉ ၽိူဝ်ႇဝၢႆးသေ ၽၢတ်ႇပၢင်ၵုမ်ဢွၵ်ႇမႃးၼႆ ထႅင်ႈၽၢႆႇသမ်ႉ မိူဝ်းပိုၼ်ၽၢဝ်ႇထႅင်ႈတၢင်းၼိုင်ႈ သမ်ႉဝႃႈ ႁဝ်းမီးၶေႃႈတူၵ်းလူင်းၵၼ်သီႇၶေႃႈ သၢမ်ၶေႃႈလႄႈသီႇၶေႃႈၶႃႈၼေႃႈ။ ၵမ်းၼႆႉ ၼႂ်းသၢမ်ၶေႃႈၼၼ်ႉတႄႉ ၽၢႆႇတၢင်းမိူင်းထႆးတႄႉၵေႃႈ ယိုတ်းဢဝ် ပၵ်းပိူင်လၵ်းမိူင်း ဢၼ်ယၢမ်ႈတႅမ်ႈမႃး မိူဝ်ႈလၢႆပီပူၼ်ႉမႃးၶႃႈၼေႃႈ။ ယၢမ်ႈတႅမ်ႈမႃးဝႆႉၵေႃႈ တေ တင်းသွင်ၽၢႆႇၼႆႉ ၸိူင်ႉမႃးၵေႃႈယဝ်ႉ ပေႃးဝႃႈမၼ်းပဵၼ်ပိုၼ်ႉတီႈထပ်းသွၼ်ႉၵၼ်ၼႆ တေလႆႈၸႂ်ႉၵၢၼ်ဢုပ်ႇဢူဝ်းၵေႃႈ တေဢမ်ႇလႆႈၸႂ်ႉႁႅင်းသိုၵ်းၼႆၶႃႈၼေႃႈ။ သင်ဝႃႈၶဝ်ႈၸူးၵၼ်မႃးၵေႃႈ တၢင်ႇၽၢႆႇတၢင်ႇ ဢမ်ႇၸႂ်ႉႁႅင်း ဢမ်ႇၸႂ်ႉၵွင်ႈၵၢင်ႇၼႃႇ ၶဝ်ႈမႃးဢုပ်ႇၵၼ် ႁဵတ်းၸိူင်ႉၼႆ ၶဝ်မီးၶေႃႈတူၵ်းလူင်းၵၼ်ၸိူင်ႉၼႆ။ တၢင်းၽၢႆႇၵမ်ႇပူးၶျႃး သမ်ႉဝႃႈ ၽွမ်ႉယိုဝ်းပႅတ်ႈၶိူင်ႈမိၼ်ထႆး ဢၼ်တေမႃးၼိူဝ်ၼႃႈၾႃႉ ၵၢင်ႁၢဝ်မိူင်းၵမ်ႇပူးၶျႃးၼႆႉ ၵမ်ႇပူးၶျႃးၽွမ်ႉတေလႆႈသွႆလူင်းပႅတ်ႈၵူႈလမ်းၼႆ။ ဢၼ်ၼၼ်ႉၼႆႉ ႁဵတ်းႁႂ်ႈထၢင်ႇလဵၵ်ႉထႆးၵေႃႈဝႃႈၼၼ်ၶႃႈၼေႃႈ။ ဢၼ်ၼႆႉ ထႆးၶဝ်ၵေႃႈ တူၺ်းငဝ်းလၢႆးဝႆႉယူႇ။ သင်ၸိူဝ်ႉဝႃႈ ၵမ်ႇပူးၶျႃး ပိုတ်ႇပၢင်တိုၵ်းၵၼ်တၢင်းၼႆၵေႃႈ ထႆးၵေႃႈ ၽွမ်ႉတေလႆႈတွပ်ႇတူဝ်ႈတၼ်း ႁႂ်ႈတၼ်းၶိုတ်းၶၢဝ်းယၢမ်းမၼ်းၼၼ်ႉၶႃႈၼေႃႈ။ ပွင်ႇဝႃႈ ယွၼ်ႉပိူဝ်ႈတင်းသွင်ၽၢႆႇၼႆႉ ၶဵင်ႈၶႅင်ၵၼ်ဝႆႉၸိူင်ႉၼႆ။ ဢၼ်ၼၼ်ႉၼႆႉ မၼ်းပဵၼ်ၽႅၼ်ၶွင် တႄႉတႄႉမၼ်းၼႆႉ မၼ်းပဵၼ်ၽႅၼ်ၵၢၼ်ၶွင်ႁုၼ်းသဵၼ်ႇၵူၺ်း။ ႁဵတ်းႁိုဝ်လႄႈဝႃႈၼၼ်လႃႇၼႆ ႁုၼ်းသဵၼ်ႇၼႆႉ ပေႃးတေလိူၵ်ႈတင်ႈမႃး မၼ်းတေလိူၵ်ႈမီးပၼ်ႁႃတႄႉတႄႉ၊ မၼ်းတေဢဝ်လွင်ႈတၢင်း ၵၢၼ်ၸိူဝ်ႉၵၢၼ်ၶိူဝ်း ၵၢၼ်ၶၢင်ႈၶျၢတ်ႈ ၵၢၼ်ယွင်ႇၸိူဝ်ႉၶိူဝ်းမႃးၼၼ်ႉၼႃႇၶႃႈၼေႃႈ၊ ယွင်ႇၸိူဝ်ႉၶိူဝ်း ယွင်ႇဝၢၼ်ႈမိူင်းမႃးၸိူင်ႉၼႆ ႁႂ်ႈၵေႃႈပုၵ်းပၼ်ႇ ၵူၼ်းၵမ်ႇပူးၶျႃးၶဝ်ၵေႃႈ ၵမ်ႈၼမ်ၵေႃႈသမ်ႉ ဢမ်ႇႁူႉတၼ်းၵဵမ်း ႁုၼ်းသဵၼ်ႇၼႆႉၵေႃႈ ဢွၼ်ၵၼ် ႁုၼ်းသဵၼ်ႇၼႆႉ မၼ်းၵႅတ်ႇၶႄၽႅၼ်ႇလိၼ်ဝၢၼ်ႈမိူင်းႁဝ်းလူး၊ ဢွၼ်ၵၼ်ၵႂႃႇတွတ်ႈၶႅပ်းၵၢင်ၸႂ်ပၼ်မၼ်းၼႆ။ ပေႃးဝႃႈမၼ်းလိူၵ်ႈတင်ႈယဝ်ႉ ပေႉယဝ်ႉၼႆ မိူဝ်ႈၼၼ်ႉၶိုၼ်း ႁႃလွၵ်းလၢႆးၶိုၼ်း ဢုပ်ႇလီႁဵတ်းလီတေႃႇထႆးၶိုၼ်းၼႆ။ ႁုၼ်းသဵၼ်ႇၼႆႉ မၼ်းတေလဵၼ်ႈၵၢၼ်မိူင်းတူဝ်ၼႆႉ။ ပေႃးဝႃႈ မၼ်းတေမီးလွင်ႈလိူၵ်ႈတင်ႈမႃးၼႆၵေႃႈ သၢင်ႈႁႂ်ႈမၼ်းၵိူတ်ႇသထႃႇၼၵၢၼ်ႇၶိုၼ်ႈမႃးလႄႈ ထႆးလႄႈ ၵမ်ႇပူးၶျႃးၼႆႉ ၶဵင်ႈၶႅင်ၵၼ်သိုဝ်ႈၵၼ်ၼေႃႈ။ ၵူၼ်းမိူင်းလူဝ်ႇလႆႈပၼ်ႁႅင်းဢႃႈ။ ပေႃးဝႃႈ ဢဝ်ၽၢႆႇၶၢၼ်ႉ ဢဝ်ၽၢႆႇၶတ်းၶၢၼ်ႉၼၼ်ႉၼႃႇၼေႃႈ၊ ဢဝ်ၽၢႆႇၶတ်းၶၢၼ်ႉၶိုၼ်ႈမႃးပဵၼ်လူင်ပွင်ၸိုင်ႈၼႆ ပေႃးသုမ်း ႁဝ်းၸၢင်ႈသုမ်းၽႅၼ်ႇလိၼ်ၼေႃႈ။ ၼႃႇ ပေႃးဢဝ်ႁဝ်း ပေႃးဢဝ်ႁုၼ်းသဵၼ်ႇ ဢမ်ႇၼၼ်ၵေႃႈ လုၵ်ႈၸၢႆးမၼ်းၶိုၼ်ႈမႃး ၽၢႆႇႁုၼ်းသဵၼ်ႇၶဝ်ၼႆႉၶိုၼ်ႈမႃးၼႆႉ တေၵႅတ်ႇၶႄၽႅၼ်ႇလိၼ်ၼေႃႈၼႆႉ ဢဝ်လွင်ႈၽႅၼ်ႇလိၼ်ၼႆႉ မႃးပဵၼ်တူဝ်ယိူဝ်ႇ လွၵ်ႇလေႃႉၵူၼ်းမိူင်းၵမ်ႇပူးၶျႃးၶဝ်။ ၵူၼ်းမိူင်းၵမ်ႇပူးၶျႃးၶဝ်ၵေႃႈ ႁူႉဝႃႈၵူဝ်သုမ်းၽႅၼ်ႇလိၼ်ၵူၺ်း ဢမ်ႇႁူႉဝႃႈၸဝ်ႈၵဝ်ႇၼႆႉ တေမီးၼႃႈၵၢၼ်လီလီၸိူင်ႉႁိုဝ် တေလႆႈသၢင်ႈပၢႆးမၢၵ်ႈမီးၸိူင်ႉႁိုဝ်။ မၢင်ၵေႃႉၵေႃႈ မၼ်းလႆႈဝူၼ်ႉပဵၼ်ၸိူင်ႉၼၼ် ဝူၼ်ႉဝႃႈ ဢၢဝ်း ၵူဝ်သုမ်းၽႅၼ်ႇလိၼ်ၼေႃႈ ၵူဝ်သုမ်းၽႅၼ်ႇလိၼ် တင်းတင်းတီႈၵေႃႉၼႆႉ ဢဝ်လဵၼ်ႈပဵၼ်ၵၢၼ်မိူင်းၼႆႉ ပဵၼ်ၸဝ်ႈဢႃႇၼႃႇမႃး ၶၢဝ်းတၢင်း 35 ပီၶႃႈၼေႃႈ၊ 35 ပီ ၶဝ်ပေႃႈလုၵ်ႈႁဵတ်းမႃး။ ဢၼ်ၼႆႉ ႁဝ်းၶႃႈမႃးတူၺ်းၼႂ်းမိူင်းၵမ်ႇပူးၶျႃးၶႃႈၼေႃႈ၊ ပွင်ႇဝႃႈ ၵၢၼ်မိူင်းၵၢၼ်သိုၵ်း မိူင်းၵမ်ႇပူးၶျႃးလႄႈထႆးၼၼ်ႉ တိုၵ်ႉတေလိူတ်ႇမႆႈၶိုၼ်ႈယူႇၼေႃႈ။ ၵူၺ်းၵႃႈ တေပဵၼ်ပၢင်တိုၵ်းယႂ်ႇ ဢမ်ႇပဵၼ်ပၢင်တိုၵ်းယႂ်ႇၼၼ်ႉတႄႉ ၶိုၼ်ႈယူႇတီႈၵမ်ႇပူးၶျႃး ၸွင်ႇတေႁတ်းတိုၵ်း ၼၼ်ႉၵူၺ်းၶႃႈၼေႃႈ။ ပေႃးဝႃႈ ၵမ်ႇပူးၶျႃးတိုၵ်းၵၼ်တင်းလႆႈၸိူင်ႉၼႆၵေႃႈ ထႆးၼႆႉ မၼ်းတိုၼ်းတိုၵ်းယူႇယဝ်ႉၼေႃႈ။ ယွၼ်ႉပိူဝ်ႈႁႃႉၼႆ ပေႃးမႃးတူၺ်း ၵမ်ႇပူးၶျႃးၼႆႉ တၢင်းထႆးၶဝ်တႄႉ ၶဝ်ထတ်းႁၼ်ဝႃႈ ၽၢႆႇတၢင်းၵမ်ႇပူးၶျႃးၼႆႉ လႅပ်ႈတေလႆႈႁႅင်းၼုၼ်တၢင်းတီႈၶႄႇလႄႈ ႁႂ်ႈမၼ်းသၢင်ႈသထႃႇၼၵၢၼ်ႇႁႂ်ႈလႆႈၶႄႇၼႆႉ ၶဝ်ႈမႃးႁိုဝ်ၼႆ ထႆးၶဝ်တႄႉ ၶဝ်ဝူၼ်ႉၸိူင်ႉၼၼ်ၶႃႈၼေႃႈ၊ ၶဝ်ဝူၼ်ႉၸိူင်ႉၼၼ်။ တေႁဵတ်းၸိူင်ႉႁိုဝ် သင်ၸိူဝ်ႉဝႃႈ သင်ၸိူဝ်ႉဝႃႈ ၶဝ်ယိုဝ်းမၢၼ်ႈတၢင်းလႆႈ ၸိူင်ႉႁိုဝ်ၵေႃႈယဝ်ႉ ထႆးၼႆႉ လႆႈၽွမ်ႉတႃႇတေလုၺ်းၵမ်းလဵဝ်ၶႃႈၼႃႇ၊ ၽွမ်ႉတႃႇတေတိုၵ်းၼႃႇ ၼၼ်ႉၶႃႈၼႃႇၼေႃႈ။ ၶဝ်ၵေႃႈႁၢင်ႈႁႅၼ်းဝႆႉမူတ်းယဝ်ႉၼႃႇ။ မႄႈထပ်ႉၽၢၵ်ႈထီႉသွင်ၵေႃႈ ဢွၵ်ႇမႃးလၢတ်ႈၼႃႇ၊ ဢွၵ်ႇမႃးလၢတ်ႈဝႃႈ ၵူၼ်းမိူင်းဢုၼ်ႇၸႂ်လႆႈၼႃႇ၊ ဢၼ်ႁဝ်းႁဵတ်းဢဝ်ၸိူဝ်းၼႆႉၼႆႉ ပဵၼ်တွၼ်ႈတႃႇၵူၼ်းမိူင်းတင်းသွင်ၽၢႆႇၼႃႇ။ ၼၼ်ႉၵေႃႈ ပိူၼ်ႈၸႂ်ႉပိင်ႇၺႃႇသေလၢတ်ႈၵႂၢမ်းၼၼ်ႉၵေႃႈ ႁဝ်းဝႃႈၼေႃႈ။ ၽၢႆႇပုၼ်ႉၵေႃႈ ပဵၼ်ၵူၼ်းမိူင်း တေထူပ်းတၢင်းယၢပ်ႇ လူၺ်ႈသိုၵ်း ဢၼ်ယူႇၸၼ်ႉပႃႈတႂ်ႈၸိူဝ်းၼၼ်ႉ တေလႆႈမီးလွင်ႈလူႉသုမ်း။ ပေႃးပဵၼ်လႆႈၼႆ ႁဝ်းတေၸႂ်ႉလွၵ်းလၢႆးဢုပ်ႇဢူဝ်း ၼမ်လိူဝ်သေ ဢဝ်ၶိူင်ႈၵွင်ႈၵၢင်ႇၵႄႈၶႆၼႆႉ မႄႈထပ်ႉၽၢၵ်ႈထီႉသွင်ၶႃႈၼေႃႈ။ ၼႆႉမၼ်းၸဝ်ႈဢွၵ်ႇမႃးလၢတ်ႈဝႆႉၸိူင်ႉၼႆ။ ဢၼ်ၼႆႉၵေႃႈ ၵူၼ်းမိူင်းၼႂ်းပိုၼ်ႉတီႈၵေႃႈ ဢွၼ်ၵၼ်မႃးႁပ်ႉတွၼ်ႈ ပၼ်တူင်ႇမွၵ်ႇ ပၼ်မွၵ်ႇ ပၼ်ႁႅင်းၸႂ်မၼ်းၼၼ်ႉၵၼ်ၼေႃႈ။ မိူဝ်ႈၽွင်းယၢမ်းမၼ်းၸဝ်ႈလတ်းၽၢၼ်ႇၼႂ်းမိူင်းသုရိၼ်းၶဝ်ၼၼ်ႉၼေႃႈ။ တီႈၼႆႈၵေႃႈလႆႈဝႃႈ ၵူၼ်းလူင်ပိူၼ်ႈၼႆႉ ပေႃးဝႃႈမၼ်းၵိူတ်ႇပၼ်ႁႃၸွမ်းလႅၼ်လိၼ်ၼႆ ၵူၼ်းလူင်ပိူၼ်ႈၼႆႉ လူင်းထူပ်းၵူၼ်းမိူင်းၵမ်းလဵဝ်။ ယဝ်ႉၵေႃႈ ၵူဝ်ၵူၼ်းမိူင်းမီးလွင်ႈလိူတ်ႇမႆႈၼၼ်ႉၶႃႈၼႃႇၼေႃႈ။ ပေႃးဝႃႈမၼ်း သထၢၼၵၢၼ်ႇမၼ်းဢမ်ႇၶႅမ်ႉဢဝ်ၼႆ ယုၵ်ႉဢဝ်ၵူၼ်းမိူင်းၼႆႉ ၶၢႆႉၶဝ်ႈၼႂ်းတၢင်းၼႂ်းၵမ်းလဵဝ် ၼင်ႇႁိုဝ်ၵူၼ်းမိူင်းတေဢမ်ႇလႆႈထူပ်းၼၼ်ႉၶႃႈၼႃႇၼေႃႈ။ ပိူၼ်ႈၼႆႉၸိူင်ႉၼႆဝႆႉ။ တႄႇဝႃႈၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈဝႃႈ ဢၼ်ၼၼ်ႉတႄႉ မၼ်းပဵၼ်ၵဵမ်းၶွင်ၶႄႇႁႃႉ မၼ်းပဵၼ်ၵဵမ်းၶွင်ႁုၼ်းသဵၼ်ႇၶဝ် တႃႇတေလိူၵ်ႈတင်ႈပီၼႃႈသေ လႆႈသိုဝ်ႉၸႂ်ၵူၼ်းမိူင်းၶဝ်ဝႆႉႁႃႉ။ ဢၼ်ၼၼ်ႉတႄႉ မၼ်းပဵၼ်ဢၼ်လၢႆလၢႆၽၢႆႇထတ်းဝႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းတေလႆႈသိုပ်ႇတူၺ်းထႅင်ႈ ပၢင်တိုၵ်းယႂ်ႇ တေၵိူတ်ႇၶိုၼ်ႈ ဢမ်ႇၵိူတ်ႇၶိုၼ်ႈၼၼ်ႉတႄႉ ၶိုၼ်ႈယူႇတီႈၵမ်ႇပူးၶျႃး တေပိၼ်ႇၵဵမ်းၵၢၼ်မိူင်းၵၢၼ်သိုၵ်းဢၼ်ၼႆႉ ပဵၼ်ၸိူင်ႉႁိုဝ်။ တႄႉတႄႉမၼ်းၼႆႉ ႁုၼ်းသဵၼ်ႇလႄႈ ၸွမ်ၽွင်းလူင်ထၵ်ႉသိၼ်ၵေႃႉၵဝ်ႇၼေႃႈ ၸွမ်ၽွင်းလူင်ၵေႃႉၵဝ်ႇၼၼ်ႉ ၶဝ်ၼႆႉပဵၼ်ဢူၺ်းလီၵၼ်ၼေႃႈ။ မိူဝ်ႈယၢမ်းဢၼ်ၸွမ်ၽွင်းလူင်ထၵ်ႉသိၼ် ပၢႆႈဢွၵ်ႇၼွၵ်ႈမိူင်း ဢၼ်ၼၼ်ႉၵေႃႈ ၵႂႃႇပၢႆႈဢွၵ်ႇၵႂႃႇတၢင်းမိူင်းၵမ်ႇပူးၶျႃးတၢင်းၶဝ်ၼေႃႈ။ ထိုင်မိူဝ်ႈပၢၼ်ၼွင်ႉသၢဝ်မၼ်းၸဝ်ႈ မိူၼ်ၸိူင်ႉၼင်ႇ ၼၢင်းသၢဝ်ယိင်းလၵ်ႉၼႃႇ မၼ်းၸဝ်ႈၵေႃႈ ဢွၵ်ႇၵႂႃႇတၢင်း ၶဝ်ဝႃႈ ၶျွင်ႈတၢင်းထမ်ႇမၶျၢတ်ႈၼေႃႈ မိူၼ်ၸိူင်ႉဝႃႈ ၵႂႃႇလတ်းႁူၺ်ႈလတ်းလွႆၵႂႃႇၼႆၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉ ၵႂၢမ်းႁၢင်ႈလီၶဝ်ၵေႃႈ တႄႉတႄႉၼႆႉ ၶဝ်ပွင်ႇၸႂ်လူင်ႉလႅင်းၼႆ ၵႂႃႇၵေႃႈပဵၼ်လႆႈ ၵႂႃႇၵေႃႈပၢႆႈၵႂႃႇမိူင်းၵမ်ႇပူးၶျႃးတၢင်း ၸင်ႇၵွႆႈၶိုၼ်းပၢႆႈၵႂႃႇတၢင်းယူးရူပ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ၸိူင်ႉၼၼ်လႆႈ။ ၵမ်းၼႆႉႁႃႉ တႄႉတႄႉမၼ်းၼႆႉ ၶဝ်သွင်ၵေႃႉၼႆႉ ၸမ်ၸႂ်ၵၼ်ၼႃႇ။ မိူဝ်ႈၸွမ်ၽွင်းလူင်ထၵ်ႉသိၼ် ၶဝ်ႈမႃးမိူင်းထႆးၼႃႇ မႃးမႂ်ႇမႂ်ႇၼၼ်ႉၶႃႈၼႃႇ မိူဝ်ႈတိုၵ်ႉလူင်းႁူင်းယႃတမ်ႇရူတ်ႇႁေ လူင်းမႃးၼၼ်ႉၼႃႇ ယူႇတီႈႁူင်းယႃတမ်ႇရူတ်ႇႁေ လူင်းမႃးၼၼ်ႉၼႆႉ သႂ်ႇပွၵ်ႇၶေႃးဝႆႉၶႃႈၼေႃႈ သႂ်ႇဢၼ်ႁႄႉၶေႃးဝႆႉၼၼ်ႉၼႃႇ။ ဢၼ်ပဵၼ်ႁုၼ်းသဵၼ်ႇၵေႃႈ ၶီႇၶိူင်ႈမိၼ်မႃးလူင်းၵမ်းလဵဝ်ၶႃႈၼႃႇ မႃးလူင်းမိူင်းထႆး မႃးလႄႇထိုင်ႁိူၼ်းမၼ်းၵမ်းလဵဝ်ၶႃႈၼႃႇ။ မႃးယူႇတီႈႁိူၼ်းၸွမ်ၽွင်းလူင်ထၵ်ႉသိၼ် တီႈဝၢၼ်ႈသႅင်သွင်လႃႉၼႃႇၶႃႈ ယွၼ်ႉၼၼ်ႉၼေႃႈ တီႈၼၼ်ႈၼႃႇ ၸိုဝ်ႈတီႈႁိူၼ်းၼၼ်ႉၼႃႇၶႃႈၼေႃႈ။ တီႈၼၼ်ႈၼၼ်ႉ ဢဝ်မႃးလူင်းတီႈၼႆႈ မႃးၺႃးၵၼ် ၵမ်းၼႆႉ ပေႃးၸွမ်ၽွင်းလူင်ထၵ်ႉသိၼ် မီးတိုဝ်ႉတၢင်းၼႆၵေႃႈ ၶီႇၶိူင်ႈမိၼ်ၼႆႉၵေႃႈ လူင်းလႄႇႁုၼ်းသဵၼ်ႇၼႃႇ ၸမ်ၸႂ်ၵၼ်ၼေႃႈ ၸမ်ၸႂ်ၵၼ်တႄႉတႄႉၶႃႈ ၶႃသွင်ၵေႃႉၼႆႉၶႃႈၼႃႇ ၵွတ်ႇၶေႃးၵၼ် ႁဵတ်းၵေႃႉၵၼ် ယဝ်ႉၵေႃႈ ၸွမ်ၽွင်းလူင်ထၵ်ႉသိၼ်ၵေႃႈ ယၢမ်ႈပဵၼ်တီႈတိူင်ႇပၢင်ဢုပ်ႇဢူဝ်း ၵဵဝ်ႇၵပ်းလွင်ႈၵၢၼ်ပၢႆးမၢၵ်ႈမီး ၼႂ်းမိူင်းၵမ်ႇပူးၶျႃးၼႆႉၵေႃႈ ယၢမ်ႈပဵၼ်မႃးယဝ်ႉ။ ၵူၺ်းၵႃႈဝႃႈ ၸဝ်ႈဢႃႇၼႃႇၶဝ်ၼႆႉ ၵၢၼ်ႁဵတ်းၵေႃႉၵၼ်ၵေႃႈ ၶိုဝ်းၵၢၼ်ႁဵတ်းၵေႃႉၵၼ် ၵူၺ်းၵႃႈဝႃႈ ၵၢၼ်မိူင်းၵေႃႈ ၵၢၼ်မိူင်းၼႆႉ ၶဝ်တိုၼ်းဢမ်ႇဢဝ်ၸွမ်းၵၼ်ၶႃႈၼေႃႈ။ ၵူၺ်းၵႃႈ မိူၼ်ၸိူင်ႉၼင်ႇ ၽၢႆႇထုရၵိတ်ႉၶဝ် သမ်ႉၽၢႆႇပၢႆးမၢၵ်ႈမီးၶဝ် ၸဝ်ႈပၢႆးမၢၵ်ႈမီးၶဝ် ၶဝ်လႆႈၶဝ်လႆႈဝူၼ်ႉၸိူင်ႉၼၼ် လူဝ်ႇႁႂ်ႈတင်းသွင်ၸိုင်ႈမိူင်း မီးလွင်ႈၵၢၼ်ၵႃႉၵၢၼ်ၶၢႆတေႃႇၵၼ် ၼႂ်းၵူၼ်းမိူင်းတင်းသွင်ၽၢႆႇ လႆႈယူႇလီၵိၼ်လီ ၶဝ်ဝူၼ်ႉၸိူင်ႉၼၼ်ၶႃႈၼေႃႈ။ ၶဝ်ဝူၼ်ႉတႃႇတေဝႃႈ ၵၢၼ်မိူင်းၵၢၼ်သိုၵ်းၸိူင်ႉၼၼ် ၶဝ်ဢမ်ႇလႆႈဝူၼ်ႉ။ ၵေႃႈၼႆ ႁဝ်းမႃးတႅၵ်ႈၵၼ်ၼႆႉ ပိူၼ်ႈမႃးဢၼ်မိူၼ်ၸိူင်ႉၼင်ႇ ၽၢႆႇဝိၶျႃႇၵၢၼ် ၽၢႆႇထတ်းသၢင်ၵၢၼ်မိူင်းၶဝ်လႄႈ ပိူၼ်ႈၵေႃႈဢဝ်မႃးတႅၵ်ႈၼိူင်းၼႄၵၼ်ဝႃႈ မၼ်းမိူၼ်ၸိူင်ႉၼင်ႇ တူဝ်ႇၼႄႇထရမ်ႉလႄႈ ပရထႃးၼႃးထိပတီး ပူႇတိၼ်ႇၼေႃႈ ၽူႈၼမ်းမိူင်းဢမေႇရိၵၢၼ်ႇလႄႈ ၽူႈၼမ်းမိူင်းရတ်ႉသျႃး မၼ်းတိုၵ်ႉၶဝ်ႈမႃးတႅၵ်ႈၵၼ်ၸိူင်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၽူႈၼမ်းရတ်ႉသျႃးၼႆႉ မၼ်းဢႃႇၼႃႇမၼ်းၼႆႉ မၼ်းတိုၼ်းတဵမ်မိုဝ်းယူႇယဝ်ႉၼႃႇ၊ လိူၵ်ႈတင်ႈမႃးၵေႃႈ မၼ်းတိုၼ်းပဵၼ်ၽၢႆႇပေႉယူႇယဝ်ႉၼႃႇ၊ ဝႃႈတေလိူၵ်ႈတင်ႈလၢႆပွၵ်ႈၵေႃႈ မၼ်းတိုၼ်းပေႉလၢႆပွၵ်ႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ပရထႃးၼႃးထိပတီး တူဝ်ႇၼႄႇထရမ်ႉၼႆႉသမ်ႉ မီးဢႃႇယုဢသၢၵ်ႈၼႆႉ 4 ပီၼေႃႈ။ ပေႃး 4 ပီၼႆႉ မၼ်းပိၼ်ႇၵေႃႉမၼ်းၼေႃႈ၊ မၼ်းလႅၵ်ႈလၢႆႈၵေႃႉမၼ်းၼေႃႈ၊ ယဝ်ႉၵေႃႈ ပေႃႇလသီႇလၵ်းၼမ်းၵေႃႈ တေလႅၵ်ႈလၢႆႈ။ ပေႃးဝႃႈလၵ်းၼမ်းမၼ်းလႅၵ်ႈလၢႆႈဢႃႉၼႆ ထႅင်ႈၵေႃႉၶိုၼ်ႈမႃးၵေႃႈ တေပဵၼ်ထႅင်ႈမဵဝ်းၼေႃႈ။ ၼႆႉမၼ်းပဵၼ်ၸိူင်ႉၼႆ၊ ၶဝ် 4 ပီ 5 ပီၼိုင်ႈပွၵ်ႈ 5 ပီၼိုင်ႈပွၵ်ႈၶႃႈၼေႃႈ။ ၶဝ်လႆႈႁဵတ်းၸိူင်ႉၼၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ပေႃးဝႃႈ မိူၼ်ၸိူင်ႉၼင်ႇ ပူႇတိၼ်ႇၶဝ်လႆႈ ၶဝ် ၵၢၼ်လဵၼ်ႈၵဵမ်း ၵၢၼ်မိူင်း ၵၢၼ်သိုၵ်းၼႆႉတႄႉ ၶဝ်လႆႈၶႅၼ်ႇလိူဝ်သေ ၵူၼ်းၸိူဝ်းဢၼ်ၽၢႆႇၵၢၼ်ၵႃႉၶၢႆၼေႃႈ။ ယွၼ်ႉပိူဝ်ႈၶဝ်ၸိူဝ်းၼႆႉတႄႉ ၵၢၼ်ၵႃႉၶၢႆၵေႃႈ ယူႇၼႂ်းၵမ်မိုဝ်းၶဝ်ၵၼ်ၼႃႇ၊ ၵၢၼ်သိုၵ်းယူႇၼႂ်းၵမ်မိုဝ်းၶဝ်၊ ၶဝ်ပဵၼ် ၶဝ်ၼႆႉ တႅပ်းတတ်းဝၢင်းၽႅၼ်ဝႆႉမူတ်း။ ၵူၺ်းၵႃႈ မိူၼ်ၸိူင်ႉၼင်ႇ ၼႂ်းမိူင်းထႆးၵေႃႈလီ မိူၼ်ၸိူင်ႉၼင်ႇၵဝ်ႇ ဢမေႇရိၵၢၼ်ႇၶဝ်ၵေႃႈလီၼႆႉ မၼ်းမီးၽၢႆႇထတ်းသၢင် မၼ်းမီးၽၢႆႇတူၺ်းသွပ်ႇ မီးၽၢႆႇၸႅတ်ႈသေး တင်းၼမ်တင်းလၢႆ။ မၼ်းႁဵတ်းၼင်ႇၵၢင်ၸႂ်ၸဝ်ႈၵဝ်ႇ ၶႂ်ႈပဵၼ်လႆႈၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ တူဝ်ႇၼႄႇထရမ်ႉၼႆႉ ဢၼ်မိူဝ်ႈမၼ်းၸဝ်ႈလိူၵ်ႈတင်ႈ ယဝ်ႉၵေႃႈ မၼ်းၵေႃႈလၢတ်ႈဝႃႈ ၽၢႆႇၼႂ်း 24 ၸူဝ်ႈမူင်းၼႆႉ တေႁဵတ်းႁႂ်ႈပၢင်တိုၵ်း ယူႇၶရဵၼ်းလႄႈ ရတ်ႉသျႃးၼႆႉ ၵိုတ်းလူင်း မၼ်းဝႃႈဝႆႉၸိူင်ႉၼၼ်ၼႃႇ။ ၵမ်းၼႆႉ ဢဝ်ၸႂ်ပူႇတိၼ်ႇ ယုၵ်ႉယွင်ႈ ဝႃႈပူႇတိၼ်ႇၼႆႉ ပဵၼ်ၽူႈႁတ်းႁၢၼ် ပဵၼ်ၽူႈဢၼ်ယွမ်းၶဝ်ႈပၢင်တိုၵ်း ယွမ်းသုမ်းၵူႈၸိူဝ်ႉၵူႈလွင်ႈ ဢၢၼ်းတေႃႇသူႈ တွၼ်ႈတႃႇႁႂ်ႈရတ်ႉသျႃး တွၼ်ႈတႃႇႁႂ်ႈရတ်ႉသျႃး ပေႃးလႆႈၸုၵ်းမၼ်ႈယူႇလႆႈၼႂ်းလုမ်ႈၾႃႉ ပဵၼ်ၵူၼ်းၵေႃႉလီယုၵ်ႉယွင်ႈ ပဵၼ်ၵူၼ်းၵေႃႉလီယုမ်ႇယမ် တင်းပူႇတိၼ်ႇလႄႈတင်းႁဝ်းၼႆႉၵေႃႈ ပဵၼ်ဢူၺ်းလီၵၼ် ၸမ်ၸႂ်ၵၼ် ႁူႉလွင်ႈၵၼ်ၼႆႉ မၼ်းလၢတ်ႈ မိူၼ်ၸိူင်ႉဝႃႈ ႁဵတ်းၵႅင်ႈလၢတ်ႈၼၼ်ႉၶႃႈၼေႃႈ၊ ႁဵတ်းၵႅင်ႈလၢတ်ႈ ႁဵတ်းၵႅင်ႈယွမ်ႉၸႂ်ပူႇတိၼ်ႇ။ ၵူၺ်းထၢင်ႇဝႃႈ ပူႇတိၼ်ႇၼႆႉ တေၵိူင်းမႃးၸူးၼင်ႇဢၼ်တီႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၶႂ်ႈပဵၼ်ၼၼ်ႉၶႃႈၼေႃႈ။ ၵူၺ်းၵႃႈ ၵမ်းလိုၼ်းမႃးၼႆႉ တူဝ်ႇၼႄႇထရမ်ႉၼႆႉ ဢဝ်ယဵၼ်းပဵၼ်ယိူဝ်ႇ ၵၢၼ်မိူင်း ၵၢၼ်သိုၵ်း ၵၢၼ်တေႃႇလွင်း ၵၢၼ်သိုၵ်း ၵႂႃႇတၢင်းၼႃႈပႅတ်ႈယဝ်ႉၵေႃႈ ႁဵတ်းႁႂ်ႈ တူဝ်ႇၼႄႇထရမ်ႉၼႆႉ မႃးၽိတ်းၸႂ်ၵၼ်တင်း ပရထႃးၼႃးထိပေႃးတီး ၸႄႇလႅၼ်ႇသၵီး ၶွင်ယူႇၶရဵၼ်းၶႃႈၼေႃႈ။ တွပ်ႇထဵင်ၵၼ် ႁၢဝ်ႈႁၢဝ်ႈႁႅင်းႁႅင်း ၼႂ်းထမ်းၼဵပ်ႈၶၢဝ်ၼၼ်ႉၶႃႈၼႃႇ၊ ၼႂ်းရတ်ႉထသၽႃးၶၢဝ်ၶဝ်ၼၼ်ႉ ထဵင်ၵၼ် ၵူၼ်းၵမ်ႇၽႃႇ ပေႃးလႆႈႁပ်ႉႁူႉ သိုဝ်ႇၶၢဝ်ႇ ပေႃးတဵမ်မူတ်းၶႃႈၼေႃႈ။ တီႈၼၼ်ႈၼႆႉ မႃးထဵင်ၵၼ် တေႃႇၼႃႈတေႃႇတႃ မႃးဝႃႈၸီႉၼႃႈတမ်တႃ ဝႃႈတင်းၵၼ်ၼႆႉ ဢၼ်ၼၼ်ႉၵေႃႈ ႁဵတ်းႁႂ်ႈႁၢင်ႇၵၼ်ၵႂႃႇ ၵမ်းၼိုင်ႈၶႃႈၼေႃႈ။ ၵူၺ်းၵႃႈ ႁၢင်ႇၵၼ်ၵႂႃႇၼႆသေတႃႉၵေႃႈ ယွၼ်ႉပိူဝ်ႈ ပေႃးတေပွႆႇပႅတ်ႈယူႇၶရဵၼ်းၵေႃႈ ရတ်ႉသျႃးၵေႃႈ သမ်ႉဢမ်ႇယွမ်းၼွမ်းၵေႃႈ ရတ်ႉသျႃးၵေႃႈ သမ်ႉဢမ်ႇယွမ်းၵိုတ်းပၢင်တိုၵ်းၼႆ မိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉၼႆႉ ဢမ်ႇႁူႉတေပႆသဵၼ်ႈတၢင်းလႂ်ၶႃႈၼေႃႈ။ တူဝ်ႇၼႄႇထရမ်ႉၼႆႉ မၼ်းလၢတ်ႈဝႃႈ တေဢၢၼ်းႁႂ်ႈၵိုတ်းတိုၵ်းၵၼ်ႁႂ်ႈလႆႈၼႆ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ မၼ်းပူၼ်ႉမႃးၼႆႉ လၢႆလိူၼ်ၼေႃႈ 3 လိူၼ်ပၢႆၼႆႉ မၼ်းလႆႈလႃးလႃး ဢမ်ႇလႆႈသေဢမ်ႇၵႃး ရတ်ႉသျႃးၼႆႉၵေႃႈ တိုၵ်ႉသိုပ်ႇမုင်ႈၼႃႈၶဝ်ႈတိုၵ်းယူႇၶရဵၼ်းယူႇ ၶိုၵ်ႉၶိုၵ်ႉယႂ်ႇယႂ်ႇၶႃႈၼေႃႈ။ ၵမ်းၼႆႉ ၽၢႆႇတၢင်းဢမေႇရိၵၢၼ်ႇၶဝ် တူဝ်ႇၼႄႇထရမ်ႉၶဝ်တႄႉၵေႃႈ ၶဝ်ၵေႃႈလၢတ်ႈဝႃႈ ပေႃးဝႃႈဝၼ်းထီႉ 2 ၼေႃႈ ဝၼ်းထီႉ 2 လိူၼ်ၼႃႈ ဢၼ်တေမႃးထိုင် မိူဝ်ႈၽုၵ်ႈမိူဝ်ႈႁိုဝ်းၼႆႉၶႃႈၼေႃႈ။ ပေႃးဝႃႈဝၼ်းထီႉ 2 မႃးၼႆႉ တင်း ယူႇၶရဵၼ်း လႄႈ ရတ်ႉသျႃးၼႆႉ တေမီးပၢင်ၵုမ်ဢုပ်ႇဢူဝ်းၵၼ် လွင်ႈၵိုတ်းတိုၵ်းၵၼ်ထႅင်ႈၵမ်းၼိုင်ႈၼႆႉ။ ဢၼ်ၼၼ်ႉၼၼ်ႉ တူဝ်ႇၼႄႇထရမ်ႉၵေႃႈ တေၶဝ်ႈမႃးယူႇတူဝ်ၵၢင်မၼ်း ယူႇၵၢင်မၼ်းသေလႄႈ ၸေႇရၸႃႇပၼ်ႁႂ်ႈတင်းသွင်ၽၢႆႇၼႆႉ ၵိုတ်းတိုၵ်းၵၼ်။ ဢမ်ႇဝႃႈတေပဵၼ်ယိူဝ်းရမၼ်းၶဝ်ၼႆႉ ဢမ်ႇဝႃႈတေပဵၼ်ၾရင်ႇသဵတ်ႈၶဝ်ၼႆႉ တေမႃးယူႇ တေၼႆႉ တေၸွႆႈငူပ်ႉငီႉပၼ်ၼၼ်ႉၶႃႈၼေႃႈ ႁႂ်ႈဢုပ်ႇၵၼ်ၵိုတ်းတိုၵ်းၵၼ် ၶၢဝ်းတၢင်း 1 လိူၼ် ဢွၼ်တၢင်းသုတ်းၵွၼ်ႇ ၶၢဝ်းတၢင်း 1 လိူၼ် ၼပ်ႉသေ 1 လိူၼ်ၵႂႃႇယဝ်ႉၼႆႉ ပေႃးဝႃႈတင်းသွင်ၽၢႆႇၼၼ်ႉ ႁဵတ်းၸွမ်းၶေႃႈတူၵ်းလူင်းၼႆၵေႃႈ ႁႂ်ႈပဵၼ်ပၢင်တိုၵ်းၵၼ်ၵိုတ်းၵႂႃႇလႆႈၶၢဝ်းယၢဝ်းၼႆ ၶဝ်လႆႈတမ်းဝၢင်းဝႆႉတူဝ်ၼၼ်ႉၶႃႈၼေႃႈ။ သင်ၸိူဝ်ႉဝႃႈ ဝၼ်းထီႉ 2 ၼႆႉ တင်းသွင်ၽၢႆႇၼႆႉ မီးၶေႃႈတူၵ်းလူင်းဢၼ်လႂ်သေလႄႈ မီးလွင်ႈၵိုတ်းတိုၵ်းၵၼ်လႆႈၼႆ တူဝ်ႇၼႄႇထရမ်ႉၼႆႉ တေထွၼ်တူဝ်ဢွၵ်ႇၼႆၶႃႈၼေႃႈ။ တေထွၼ်တူဝ်ဢွၵ်ႇယဝ်ႉၵေႃႈ တေဢမ်ႇယွမ်းယူႇပဵၼ်ၵၢင်ယဝ်ႉ တေဢမ်ႇပဵၼ်ၽၢႆႇဢၼ်ၸေႇၸႃႇပၼ်ႁႂ်ႈသွင်ၽၢႆႇမႃးဢုပ်ႇၵၼ်ၼေႃႈ။ တေၸၢင်ႈလိူၵ်ႈၽၢႆႇလႂ်ၽၢႆႇၼိုင်ႈၼၼ်ႉၶႃႈၼေႃႈ။ ၵေႃႈၶႂ်ႈဝႃႈၵေႃႈ တေလိူၵ်ႈၽၢႆႇယူႇၶရဵၼ်းၶိုၼ်း ယဝ်ႉၵေႃႈ မိပ်ႇငႅၼ်းရတ်ႉသျႃးထႅင်ႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တေၵိူတ်ႇၶိုၼ်ႈ ဢၼ်ၼၼ်ႉ တေလႆႈပႂ်ႉတူၺ်းဝႃႈ ဝၼ်းထီႉ 2 မႃး တေပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဝၼ်းထီႉ 2 ဢၼ်တေမႃးထိုင်ၼႆၶႃႈၼႃႇ။ ဢၼ်ၼၼ်ႉၵေႃႈ လွင်ႈငဝ်းလၢႆးၶွင်ယူႇၶရဵၼ်းလႄႈ ရတ်ႉသျႃး မိူဝ်ႈလဵဝ်ၼႆႉ တေပဵၼ်ပၢင်တိုၵ်းယႂ်ႇၵၼ်ယူႇယဝ်ႉၶႃႈ။ မိူဝ်ႈလဵဝ်ၼႆႉ ရတ်ႉသျႃးၼႆႉ ပေႉပုၼ်ႈဝႆႉတင်းၼမ်ၶႃႈၼေႃႈ။ ယွၼ်ႉပိူဝ်ႈ တၢင်းၸွႆႈထႅမ်တီႈဢမေႇရိၵၢၼ်ႇၼႆႉ မၼ်းၵိုတ်းလူင်းၸူဝ်ႈၶၢဝ်းၼၼ်ႉၶႃႈၼေႃႈ။ တင်းရတ်ႉသျႃးသမ်ႉ မၼ်းပဵၼ်မႁႃႇဢမ်းၼၢတ်ႈတၢင်းၵၢၼ်သိုၵ်းယူႇယဝ်ႉၶႃႈၼေႃႈ။ မႁႃႇဢမ်းၼၢတ်ႈတၢင်းၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈ မၼ်းၵေႃႈပဵၼ်ဝႆႉမႁႃႇဢမ်းၼၢတ်ႈလႆႈၼႆ။ မၼ်းတိုၵ်ႉၶိုပ်ႈၼႃႈမႃး ယိုဝ်းသႂ်ႇၼႂ်းမိူင်းလူင်မၢႆ 2 ၼေႃႈ ၶႃႇၶဵပ်ႉ ၶွင်ယူႇၶရဵၼ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ယိုဝ်းမႃးမိူင်းလူင်မၢႆ 2 မၢႆ 1 ယၢင်ႇၵၼ်ၼေႃႈ။ လွင်ႈဝႃႈတီႈၼႆႈၼႆႉ ယူႇၶရဵၼ်းၼႆႉ မၼ်းၶႂ်ႈၵိုတ်းပၢင်တိုၵ်းသေတႃႉၵေႃႈ မၼ်းၸၢင်ႈၵိုတ်းၼႆၶႃႈၼေႃႈ။ ယွၼ်ႉပိူဝ်ႈရတ်ႉသျႃးၼႆႉ လုၵ်ႉလၢမ်းမႃးတိၵ်းတိၵ်းၼႆၶႃႈၼေႃႈ။ မၼ်းၵေႃႈလႆႈႁပ်ႉမိုဝ်းတိုၵ်းတိၵ်းတိၵ်းဢႃႈ။ မိူဝ်ႈလဵဝ်ၼႆႉၵေႃႈ တိုၵ်ႉပွင်ႇဝႃႈ တေသိုပ်ႇပဵၼ်ပၢင်တိုၵ်းဢၼ်ၵႂႃႇထႅင်ႈတၢင်းၼႃႈယူႇ။ ဢၼ်ၼၼ်ႉတႄႉ တေတႅပ်းတတ်းၵၼ်လႆႈ ဝၼ်းထီႉ 2 ၼႆႉ လႆႈဢမ်ႇလႆႈ။ ပေႃးဢမ်ႇလႆႈၵေႃႈ ပွင်ႇဝႃႈ ပၢင်တိုၵ်းယူႇၶရဵၼ်းလႄႈရတ်ႉသျႃးၼၼ်ႉၵေႃႈ တေသိုပ်ႇႁၢဝ်ႈႁႅင်းၶိုၼ်ႈ။ ဢမေႇရိၵႃႇၼၼ်ႉၵေႃႈ တေလိူၵ်ႈသဵၼ်ႈတၢင်းမႂ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉ ယူႇၶရဵၼ်းတႄႉ မီးၶၢဝ်ႇလီတီႈဝႃႈ မိူဝ်ႈတၢင်းၼႆႉ ၾရင်ႇသဵတ်ႈ ဢင်းၵိတ်ႉ ယဝ်ႉၵေႃႈ ယိူဝ်းရမၼ်း ဢမေႇရိၵၢၼ်ႇၶႃႈၼေႃႈ ဢဝ်ၶိူင်ႈယိုဝ်းလႆႈ ၶၢဝ်းတၢင်းၵႆ မွၵ်ႈ 500 လၵ်း ထိုင် 1000 လၵ်းၼၼ်ႉၼႆႉ ဢဝ်မႃးပၼ်တီႈမိူင်းယူႇၶရဵၼ်း။ ၵေႃႈဝႃႈ မီးၶေႃႈႁၢမ်ႈဝႆႉဝႃႈ တေဢမ်ႇလႆႈဢဝ်ယိုဝ်းသႂ်ႇရတ်ႉသျႃးၼႃႇ၊ တေဢမ်ႇလႆႈဢဝ်ယိုဝ်းၶဝ်ႈၼႂ်းမိူင်းရတ်ႉသျႃး။ ပေႃးယိုဝ်းၵေႃႈ ႁႂ်ႈယိုဝ်းသႂ်ႇၼႂ်းမိူင်းတီႈဢၼ်ရတ်ႉသျႃးမႃးယိုတ်း မႃးယိုဝ်းသႂ်ႇၼႂ်းမိူင်းယူႇၶရဵၼ်း ဢၼ်တီႈရတ်ႉသျႃးမႃးယိုတ်းၵူၺ်းၼႆႉ တေဢမ်ႇလႆႈယိုဝ်းပူၼ်ႉၼႆႉ။ ၵမ်းၼႆႉ ဢၼ်ပဵၼ်ၽၢႆႇတၢင်းၾရင်ႇသဵတ်ႈတႄႉၵေႃႈဝႃႈ တေပိုတ်ႇၾႆးၶဵဝ်ပၼ် ႁႂ်ႈယိုဝ်းပူၼ်ႉလႆႈ ယိုဝ်းၵႂႃႇထိုင်မိူင်းလူင်မွတ်ႉသၵူဝ်ႇ ၶွင်ရတ်ႉသျႃးလႆႈၼႆႉ တၢင်းၽၢႆႇၾရင်ႇသဵတ်ႈၶဝ်တႄႉ ၶဝ်ဝႃႈဝႆႉၸိူင်ႉၼၼ်ၶႃႈၼေႃႈ။ ၵူၺ်းၵႃႈ ပႆႇယိုဝ်းၼင်ႇၵဝ်ႇ ပေႃးဝႃႈပၢင်တိုၵ်းဢၼ်ၼၼ်ႉ ဢမ်ႇၵိုတ်းလႆႈ တေပွႆႇႁႂ်ႈယူႇၶရဵၼ်းၼႆႉ ယိုဝ်းလႆႈၼႆၶႃႈၼၼ်ႉၶႃႈၼေႃႈ။ ၵမ်းၼႆႉ တၢင်းယိူဝ်းရမၼ်းၵေႃႈ မိူဝ်ႈၸဝ်ႉဝႃႈ တေသူင်ႇမႃးပၼ်ႁႅမ်ၵႃးၼႆႉ တေႁႂ်ႈယိုဝ်းတၢင်းၵႆ တေလႆႈမွၵ်ႈ 500 လၵ်းၼေႃႈ။ ပေႃး 500 လၵ်းၵေႃႈ တၢၼ်ႇလုၵ်ႉတီႈၵဵင်းမႆႇ ယိုဝ်းၵႂႃႇၵုင်းထဵပ်ႈၼၼ်ႉၶႃႈၼေႃႈ။ မွၵ်ႈၼၼ်ႉ ၵမ်းၼႆႉ ပေႃးဝႃႈ ရတ်ႉသျႃးၼႆႉ တိုၵ်ႉသိုပ်ႇပၢင်တိုၵ်း ႁႂ်ႈယူႇၶရဵၼ်းၼႆႉ ယိုဝ်းသႂ်ႇၼႂ်းမိူင်းလူင်မွတ်ႉသၵူဝ်ႇၶႃႈၼေႃႈ၊ မိူင်းလူင်ၶွင်ရတ်ႉသျႃးၶႃႈၼေႃႈ။ တီႈၼၼ်ႈၼႆႉ ၽၢႆႇတၢင်းယိူဝ်းရမၼ်းၶဝ် ပိုတ်ႇၾႆးၶဵဝ်။ ၵမ်းၼႆႉ လိူဝ်သေပိုတ်ႇၾႆးၶဵဝ်ၼႆႉ ယိူဝ်းရမၼ်းၶဝ်ၼႆႉ တေသူင်ႇၵူၼ်း ဢၼ်ႁဵတ်းขีปนาวุธ လႆႈယိုဝ်းလႆႈတၢင်းၵႆၼၼ်ႉၶႃႈၼေႃႈ၊ တေသူင်ႇၵူၼ်းၶဝ် ၶဝ်ႈမႃးယူႇၼႂ်းမိူင်းယူႇၶရဵၼ်းၼႆႉၵေႃႈ ၸွႆႈၵၼ်ႁဵတ်း ၸွႆႈၵၼ်ႁဵတ်းขีปนาวุธ တေလႆႈယိုဝ်းၶဝ်ႈၵႂႃႇၼႂ်းမိူင်းရတ်ႉသျႃးၶႃႈၼေႃႈ။ ဢၼ်ၼၼ်ႉၵေႃႈ မၼ်းထၢမ်ဝႃႈ ၸွင်ႇမၼ်းသဵင်ႈ တေလႆႈပဵၼ် สงครามโลกครั้งที่สาม ႁႃႉၼႆတႄႉ ၽၢႆႇတၢင်းရတ်ႉသျႃးၶဝ်တႄႉ ၶဝ်တိုၼ်းလၢတ်ႈဝႆႉတႃႇသေႇဝႃႈ ပေႃးမီးမိူင်း ပေႃးမီးမၢၵ်ႇขีปนาวุธ တၢင်ႇမိူင်း ယိုဝ်းၶဝ်ႈမိူင်းရတ်ႉသျႃးၼႆ ရတ်ႉသျႃးၽွမ်ႉတႃႇတေ ၶဝ်ဝႃႈ ပိူဝ်ႈထႆးၶဝ်ဝႃႈ ၵြသူင်ႇၵလႃးႁူမ်ၶႃႈၼေႃႈ၊ တႆးႁဝ်းတေလႆႈႁွင်ႉဝႃႈ ၸွမ်ပွင်သိုၵ်း ဢၼ်ပဵၼ် တူဝ်ႇၼႄႇထရမ်ႉၶဝ် တႅင်ႇတင်ႈၶိုၼ်ႈမႃးၶႃႈၼေႃႈ။ ၽိၵ်ႉႁဵၵ်ႉသဵတ်ႉၼႆႉ မႃးတီႈလႂ်လႃႇၼႆ မႃးတီႈသိင်ႇၵပူဝ်ႇ။ မႃးတီႈသိင်ႇၵပူဝ်ႇၼႆႉၼႆ မၼ်းမႃးတိုၵ်းသူၼ်းၼႂ်းဢေးသျႃးၼႃႇၶႃႈၼေႃႈ၊ မႃးတိုၵ်းသူၼ်းၼႂ်းဢေးသျႃးဝႃႈ ၼႂ်းၵုၼ်ဢေးသျႃးၼႆႉ တေထုၵ်ႇၶႄႇၼႆႉ ၶုၵ်ႉၶၢမ်ႇလုၵ်ႉလၢမ်းယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႂ်းၵုၼ်ဢေးသျႃး ၵူႈမိူင်းမိူင်းၼႆႉ တေလႆႈၽိူမ်ႉၼႃႇ ၽိူမ်ႉထႅမ်ငိုၼ်း တႃႇတေႁၢင်ႈႁႅၼ်း